ဢၼ်ၼႆႉ ဢၼ်ၼိုင်ႈ ဢၼ်ပဵၼ်ယူႇၸိူဝ်းၼႆႉၵေႃႈ ယွၼ်ႉပိူဝ်ႈငဝ်းလၢႆး ႁႂ်ႈလႅၵ်ႈလၢႆႈၵွႆးၼေႃႈ။ ၼႆႉလႆႈၶႂ်ႈသူင်ႇသင်ႇထိုင် တီႈပေႃႈမႄႈၵူၼ်းမိူင်းႁဝ်း။ ပေႃးမႃးတူၺ်း ႁဵတ်းသင်လႄႈ ႁဝ်းၶႃႈဢမ်ႇဢွင်ႇၼႆ ၵမ်းၼႆႉႁမ်ႉ ႁဝ်းၶႃႈဢွၼ်ၵၼ်မႃးထတ်းသၢင်တူၺ်း။ တွၼ်ႈထတ်းသၢင်လႄႈ တီႈဢမ်ႇဢွင်ႇၼႆႉ ဢၼ်ၼႆႉၵေႃႈ ၶႃႈႁဝ်းလႄႈ ၶႃႈႁဝ်းႁၼ်ဝႆႉ မီးႁႃႈမဵဝ်း။ ၼိုင်ႈၼႃႇ ဢၼ်ၼႆႉၵေႃႈ ႁဝ်းၶႃႈ ႁူမ်ႈၵၼ်ယဝ်ႉၶိုၼ်းတႅၵ်ႇ ႁူမ်ႈၵၼ်ယဝ်ႉၶိုၼ်းတႅၵ်ႇ။ ဢၼ်ၼၼ်ႉၵေႃႈ ပိူဝ်ႈႁဝ်းၶႃႈ တမ်းဝၢင်း ပေႃႇလသီႇ ၵၢၼ်လုၵ်ႉၽိုၼ်ႉႁဝ်းၶႃႈ ဢမ်ႇပႆႇလႆႈ။ ဢၼ်ၼၼ်ႉၵေႃႈ ပႃးဢၼ်ၼိုင်ႈ။ သမ်ႉထႅင်ႈလွင်ႈၼိုင်ႈၼႆႉႁမ်ႉ ၽူႈႁဵတ်းၵၢၼ်လုၵ်ႉၽိုၼ်ႉႁဝ်း မီးၸႂ်ၸင်းမၢၼ်ႈဢၼ်လဵဝ်ဝႆႉ။ ယုမ်ႇယမ်ဝႃႈ ပေႃးတိုၵ်းဢဝ်ၵွင်ႈၵၢင်ႇႁေ တိုၵ်းလိုပ်ႈမၢၼ်ႈႁဝ်းလႆႈဢႃႈ။ ၽိူဝ်ႇထိုင်ဝႃႈ တိုၵ်းလိုပ်ႈ မၼ်းယၢပ်ႇၽိုတ်ႇ မၼ်းတုၵ်ႉၶ မၼ်းဢမ်ႇလႆႈ။ ဢၼ်ၼၼ်ႉၵေႃႈ ၸႂ်တူၵ်း သမ်ႉႁႃတၢင်း ၵႂႃႇဝၢင်းၶိူင်ႈ ပိူဝ်ႈဢမ်ႇၼၼ်ၵေႃႈ ၵႂႃႇႁဵတ်း ပျီႇတူႉၸိတ်ႉ ၸႃႉၵႂႃႇၸိူဝ်းၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်ၶေႃႈယိူင်းဢၼ်မၼ်းႁၢႆပႅတ်ႈယဝ်ႉ။ လူမ်ႉမႃး ဢမ်ႇယွမ်းလုၵ်ႉ ဢၼ်ဝႃႈၼၼ်ႉ ဢၼ်ၼၼ်ႉၵေႃႈ ပႃးဢၼ်ၼိုင်ႈ။ သၢမ်မႃးၼႆႉ ႁဝ်းၶႃႈႁၼ် မီးဢဝ်ပၼ်ႁႃၽၢႆႇၼႂ်း ဢဝ်မႃႇၼႃႉ တေႃႇသူႈၵၼ် ႁၼ်တၢင်းၸႃႉၵၼ်ပႅတ်ႈၵူၺ်း ၶဝ်ဢမ်ႇႁၼ်တၢင်းလီႁဵတ်းၵေႃႉၵၼ်။ ပေႃးၵုမ်ႇႁၼ်ၼႃႈပႅတ်ႈၵၼ်ႁေ သမ်ႉဢမ်ႇႁၼ်တၢင်းလီ ပေႃးၼႆ ၼႆၵေႃႈ ဢုပ်ႇၵၼ်ၶိုၼ်းဢမ်ႇလႆႈ။ ပေႃးၼၼ်ၵေႃႈ တႅၵ်ႇၵၼ်ၵႂႃႇထႅင်ႈႁေ ၵွပ်ႈပိူဝ်ႈဢမ်ႇတူၺ်းတၢင်းလီၵၼ်ႁေ ၵွပ်ႈပိူဝ်ႈဢမ်ႇဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇႁေလႄႈ ၵေႃႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတူၺ်းတၢင်းၸႃႉၵၼ်ႁေ တူၺ်းလွင်ႈဢမ်ႇလီၵၼ်သေၵူၺ်းၼႆ ၼႆၵေႃႈ ပဵၼ်လွင်ႈယူႇယွမ်းဢၼ်ၼိုင်ႈ ယွၼ်ႉပိူဝ်ႈမႃႇၼႃႉ ယွၼ်ႉပိူဝ်ႈႁၼ်သုၼ်ႇတူဝ်။ ထႅင်ႈလွင်ႈၼိုင်ႈၵေႃႈ ၵူၼ်းမီးပိၺ်ႇၺႃႇႁဝ်း မီးမႃႇၼပိၺ်ႇၺႃႇ မီးမႃႇၼပိၺ်ႇၺႃႇယဝ်ႉႁမ်ႉ ဢမ်ႇမေႃၸုင်ၸၼ်သူၼ်းတုမ်ဢဝ်ၵူၼ်းၸိူဝ်းဢၼ်မီးပိၺ်ႇၺႃႇၼၼ်ႉသေလႄႈ ၸွမ်းၶဝ် ဢမ်ႇမေႃဢဝ်ၼမ်ႉၸႂ်ၶဝ် ဢမ်ႇမေႃဢဝ်ၼမ်ႉၸႂ်ၵၼ်။ ၵဝ်ၶႃႈၵေႃႈ လႆႈၺႃးမႃးဢေႃႈၶႃႈလႄႈ မိူဝ်ႈၵဝ်ၶႃႈတေၸႃႉမႃးႁဵတ်းသိုၵ်းၼႆႉ ၵမ်ႈၽွင်ႈဝႃႈတၢၼ်းလိၵ်ႈ ၵမ်ႈၽွင်ႈဝႃႈတၢၼ်းၵွင်ႈဢႃႈၼႆႉ ႁဝ်းၼႆႉမီးတၢၼ်းၵွင်ႈဢႃႈမႃး ႁဝ်းမီးတၢၼ်းလိၵ်ႈ။ ပိူဝ်ႈၼႆၵေႃႈ တင်းတၢၼ်းၵွင်ႈဢႃႈ တၢၼ်းလိၵ်ႈၼႆႉ ၶဝ်ႈၵၼ် ဢုပ်ႇၵၼ်ၵေႃႈ ဢမ်ႇၶဝ်ႈၵၼ်ၼႃႇၵမ်းၼႆႉ။ ပေႃးဢမ်ႇၶဝ်ႈၵၼ်ၵေႃႈ ႁႃလွင်ႈၵၼ်ႁေ ဢၼ်ၼၼ်ႉၵေႃႈ လွင်ႈလဵၵ်ႉၼွႆႉၵေႃႈမီးပၼ်ႁႃ။ ဢၼ်ၼၼ်ႉၵေႃႈပႃးဢၼ် လမ်ႇလွင်ႈတီႈသုတ်းၼႆႉ သုတ်းထၢႆႉၼႆႉ မႃႇၼၼၼ်ႉၼႃႇ။ ပေႃးဝႃႈပၼ်ၵႂႃႇယိပ်းၼႃႈတီႈ မီးဢဵၼ်ႁႅင်းယဝ်ႉ 200-300 ထၢင်ႇဝႃႈၸဝ်ႈၵဝ်ႇၼႆႉၵတ်ႉၶႅၼ်ႇယဝ်ႉ ၸဝ်ႈၵဝ်ႇၼႆႉႁဵတ်းလႆႈယဝ်ႉ ထၢင်ႇယႂ်ႇတူဝ်ပႅတ်ႈႁေ ၵမ်းလိုၼ်းမႃးပဵၼ်သင် ၶႅၼ်ၼႃႈတီႈ ၽၢတ်ႇဢွၵ်ႇ ၸုမ်းမွၼ်ႇၸုမ်းဢိတ်း ဢၼ်ၼၼ်ႉၵေႃႈ ၶိုၼ်းတိုၵ်းၵၼ်ၼႆႉ သမ်ႉႁၢႆလၢႆ ပေႃးဢမ်ႇဢွၼ်ႁူဝ်ၵႂႃႇလႄႈ သမ်ႉတီႈပိုင်ႈဢိင်ႁႂ်ႈပဵၼ်ယၢင်ႇ သမ်ႉပဵၼ်ယၢင်ႇသူႁဝ်းၶိုၼ်းႁေ ဢၼ်ၼႆႉပဵၼ်တီႈယုပ်ႈယွမ်းၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်းၶႃႈ ၵူႈမူႇၵူႈၸုမ်းၶႃႈယဝ်ႉ ၸိူင်ႉၼၼ်ၼႃႇ။ ဢၼ်တၢင်းႁဝ်းၶႃႈယုပ်ႈယွမ်း ၼႂ်းတွၼ်ႈယုပ်ႈယွမ်းႁဝ်းၶႃႈ ၵမ်းၼႆႉသမ်ႉ ၽူႈၶဵၼ်ႁဝ်းၶႃႈၼၼ်ႉၼႃႇ ၶဝ်ဝၢင်းၽႅၼ်ၸိူင်ႉႁိုဝ်လႄႈ တိုၵ်းႁဝ်းလႃႇ။ ဢၼ်ၼႆႉ ႁဝ်းၶႃႈမႃးတူၺ်းၶႃႈၵမ်း။ ၸုမ်းလုၵ်ႉၽိုၼ်ႉႁဝ်း ဝၢင်ၵေႃႉ ၵွပ်ႈပိူဝ်ႈဝႃႈ ဢမ်ႇႁူႉၵၢၼ်ပၢႆးမိူင်း သမ်ႉဢမ်ႇႁူႉၼိူဝ်လွင်ႈၵၢၼ်လၢႆးလုၵ်ႉၽိုၼ်ႉ သမ်ႉဢမ်ႇႁူႉၵၢၼ်သိုၵ်းလီလီသေ ႁဵတ်းႁႂ်ႈမေႃဝၢင်းၽႅၼ်ၵၢၼ် ဝၢင်းၽႅၼ်ဝႃႈ သင်မၼ်း မၼ်းလီယဝ်ႉၼႆ သမ်ႉၵႂႃႇတူၵ်းလွၵ်းၽူႈၶဵၼ်ၼႆ။ ၼင်ႇဝႃႈ ၽူႈၶဵၼ်ဝၢင်းၽႅၼ်တေႃႇႁဝ်းၶႃႈၼႆႉ မီးႁႃႈမဵဝ်း။ ၽူႈၶဵၼ်ဝၢင်းၽႅၼ်ႁဝ်းၶႃႈၼႆႉ မီးႁႃႈမဵဝ်း။ ၽၢႆႇၼိုင်ႈၼႆႉ မၼ်းယွၵ်ႇၶျေႃး ပၼ်သူးပၼ်လၢပ်ႈ သူၼ်းတုမ် ဢဝ်တၢင်းမူၼ်ႈသိူဝ်းႁႂ်ႈယွၵ်ႇ ဢဝ်တၢင်းပၢႆးမၢၵ်ႈမီးသေယွၵ်ႇ ႁႂ်ႈလိုမ်းပႅတ်ႈၵၢၼ်ၸိူဝ်ႉၸၢတ်ႈ။ ဢၼ်ၼႆႉ မၼ်းႁဵတ်းမႃး ပၢၼ်သိုပ်ႇပၢၼ်ၶႃႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ မၼ်း လၢႆးယွၵ်ႇလၢႆးၶျေႃး ပၼ်သူးပၼ်လၢပ်ႈ သူၼ်းတုမ် ဢဝ်ပၢႆးမၢၵ်ႈမီးႁႂ်ႈပၼ် ႁဵတ်းႁႂ်ႈလိုမ်းၵၢၼ်ၸိူဝ်ႉၸၢတ်ႈ။ ဢၼ်ၼၼ်ႉၵေႃႈ မၼ်းႁဵတ်းမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁဵတ်းမႃး။ ႁဝ်းၶႃႈဢမ်ႇပူၼ်ႉလွၵ်းမၢၼ်ႈလႆႈသေပွၵ်ႈၼႆ ႁဝ်းၶႃႈၵေႃႈ ယၢမ်ႈလၢတ်ႈမႃးလႃႇသေၼႆႉ ၸိူဝ်းၼႆႉၵေႃႈပႃး။ သွင်မႃးၼႆႉႁမ်ႉ လွၵ်ႇငိုတ်ႈတဵၵ်းတဵင် ႁဵတ်းႁႂ်ႈ ၵူၼ်းမိူင်းႁဝ်းၶႃႈၵူဝ် ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈငိူဝ်ႈ ယႃႇႁႂ်ႈႁတ်းတူင်ႉ ယႃႇႁႂ်ႈႁတ်းလၢတ်ႈ ၵၢၼ်ပၢႆးမိူင်း။ တေႃႇဝၼ်းမိူဝ်ႈၼႆႉၶႃႈလႄႈ ၵူၼ်းၼႂ်းဝဵင်းႁဝ်းၶႃႈ ၸဝ်ႈမီးပိၺ်ႇၺႃႇၶဝ်ၸိူဝ်းၼႆႉ ပေႃးႁတ်းလၢတ်ႈၵၢၼ်ပၢႆးမိူင်း ပေႃးလၢတ်ႈမႃးၵေႃႈ ၽူႈၶဵၼ်ႁဝ်းၸမ်ၼႃႇမႂ်း ၽူႈပေႃႉၵႆ ၽူႈပေႃႉၸမ် ၽူႈၶဵၼ်ၵႆၼႆႉ ဢဝ်ၶေႃႈၵႂၢမ်းဢၼ်ၼႆႉသေလႄႈ ဢဝ်သႂ်ႇၸႂ်ဝႆႉ။ ၽႅၼ်ၽိုတ်ႉၽိုၼ်ႉ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇမီး၊ ၵူၼ်းမိူင်းတႆးႁဝ်းၶႃႈဢမ်ႇမီး။ မၢၼ်ႈၼႆႉလွၵ်ႇ ပေႃးလွၵ်ႇၸိူင်ႉၼၼ်မႃး မီးၸႂ်သင်မႃးလႃႇ ၵမ်းၼႆႉ ဢမ်ႇႁတ်းတူင်ႉ ဢမ်ႇႁတ်းၼိုင် ၵူဝ်ပိူၼ်ႈၶမ်ႉႁဝ်းဢေႃႈၼႆ။ ဢၼ်ပိူၼ်ႈလွၵ်ႇႁဵတ်းႁႂ်ႈၵူဝ်ၼၼ်ႉၵူၺ်း ႁဝ်းၶႃႈပေႃးသုမ်းပႅတ်ႈပႅတ်ႈထႅင်ႈဢႃႈ၊ ဢမ်ႇလႆႈႁဵတ်းသင်ဢႃႈ ႁဝ်းသုမ်းဢႃႈ။ ဢၼ်ၼႆႉၵေႃႈ ပႃးဢၼ်ၼိုင်ႈ။ သမ်ႉမႃးၼႆႉ ၽၢႆႇၼိုင်ႈၼႆႉ မၼ်းၸႅၵ်ႇၽႄၼိူဝ်ႉလိူတ်ႈ ႁႂ်ႈၸင်းၵၼ်၊ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁႂ်ႈပိူၼ်ႈၸင်းၵၼ်။ မၼ်းမေႃၸႅၵ်ႇၽႄၼိူဝ်ႉလိူတ်ႈ ယွင်ႈၸုမ်းၼိုင်ႈ တိုၵ်းၸုမ်းၼိုင်ႈ။ ဢၼ်ၼၼ်ႉ မၼ်းႁဵတ်းမႃးၵႂႃႇသေယဝ်ႉၶႃႈၼႃႇ။ ဝၼ်းၼၼ်ႉၼႃႇ ၵဝ်ၶႃႈလၢတ်ႈပွၵ်ႈယဝ်ႉဝႃႈ မၼ်း ပေႃးဝႃႈမီးပၼ်ႁႃ ၽၢႆႇၼႂ်းၶဝ် ႁႅင်းႁႅင်း ပေႃးၼႆ ၶဝ်ၵိုတ်းသိုၵ်းဢႃႈ။ မိူဝ်ႈၵႆႈ ၵဝ်ၶႃႈဢၢၼ်ႇၼေႃႈ ၵိုတ်းသိုၵ်းမႃးလၢႆၵမ်း ဢုပ်ႇၵၼ်လၢႆၵမ်း ၵမ်းလိုၼ်းမႃးၵေႃႈ ၵႂႃႇၸူးၶဝ်တိၵ်းတိၵ်း။ တပ်ႉမသလၶဝ်ၼႆႉ ၶဝ်ဢမ်ႇလႆႈတႅၵ်ႇၵၼ် ၼိူဝ်ၵၢၼ်ၸိူဝ်ႉၸၢတ်ႈ၊ ၶဝ်တႅၵ်ႇၵၼ်ပၢႆးဝူၼ်ႉၵူၺ်း။ ၵွပ်ႈဝႃႈ ၶဝ်တႅၵ်ႇပၢႆးဝူၼ်ႉၵေႃႈလႄႈ ၶဝ်ဢမ်ႇတႅၵ်ႇၵၢၼ်ၸိူဝ်ႉၸၢတ်ႈလႄႈ ၶဝ်မၼ်ႈၵိုမ်းမူတ်း တေႃႇထိုင်ဝၼ်းမိူဝ်ႈၼႆႉ။ ၵမ်ႈၽွင်ႈ ပၢႆးဝူၼ်ႉၵူၼ်းမိူင်းႁဝ်း မၢၼ်ႈၼႆႉ ဢမ်ႇၽွမ်ႉၵၼ်ၼေႃႈ၊ ၶဝ်တႅၵ်ႇၵၼ်ၼေႃႈ၊ ၶဝ်ဢမ်ႇမႅၼ်ႈၵၼ်ၼေႃႈၼႆ။ ဢၼ်ၼႆႉ မၼ်းပဵၼ်ၺၢၼ်ႇမၢၼ်ႈၵူၺ်း။ ဢၼ်ၼၼ်ႉၵေႃႈ ႁဝ်းၶႃႈလႆႈႁူႉဝႆႉ။ ၶဝ်ၸႅၵ်ႇ သၢမ်မၢၼ်ႈၼႆႉ ၶဝ်ၸႅၵ်ႇၼိူဝ်ႉလိူတ်ႈ ႁဵတ်းႁႂ်ႈ ၶိူဝ်းလဵဝ်ၵၼ်ၵေႃႈ ႁဵတ်းႁႂ်ႈၸင်းၵၼ်ၼႃႇ၊ ႁဵတ်းႁႂ်ႈႁဝ်းၼင်ႇၵၼ် ႁၼ်ၽိတ်းၵၼ်ၼႆ ဢဝ်တၢႆၵၼ်ၶိုၼ်းၼႃႇ။ ဢၼ်ၼၼ်ႉၵေႃႈ ႁဝ်းၶႃႈၺၢၼ်ႇမႃး။ သီႇမႃးၼႆႉ လွၵ်းလၢႆးၵၢၼ်ၼွၵ်ႈမိူင်း ၼိူဝ် ၵွပ်ႈပိူဝ်ႈၶဝ်ပဵၼ်လူင်ဝၢင်းၸိုင်ႈသေလႄႈၼႃႇ ဢဝ်ယႃႈမဝ်းၵမ်ၼႆႉသေ ပေႃႉသႂ်ႇၼိူဝ်လၢႆးလုၵ်ႉၽိုၼ်ႉ ႁဵတ်းႁႂ်ႈၸိုဝ်ႈလၢႆးလုၵ်ႉၽိုၼ်ႉလူႉ ႁဵတ်းႁႂ်ႈၵူၼ်းၼႂ်းၵမ်ႇၽႃႇ ယႃႇပေႁၼ် ထိုင်ဝႃႈ ၸုမ်းလၢႆးလုၵ်ႉၽိုၼ်ႉၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈ မိူၼ်ဝႃႈ ႁဵတ်းၵၢၼ်သုၼ်ႇတူဝ်ၵူၺ်း ၶႂ်ႈၵႃႉယႃႈၵူၺ်း ၶႂ်ႈၵဵပ်းငိုၼ်းၵူၼ်းမိူင်းၵိၼ်ၵူၺ်း ႁဵတ်းႁႂ်ႈၵူၼ်းၼွၵ်ႈမိူင်းႁၼ်ၽိတ်းႁဝ်းၼႆႉ ဢၼ်ၼႆႉမၼ်းၸႂ်ႉမႃး။ ႁႃႈၼႆႉႁမ်ႉ မၼ်းၸႅၵ်ႇသေတိုၵ်းဢႃႈ၊ မၼ်းၸႅၵ်ႇသေတိုၵ်း။ ဝၼ်းၶၼ်ဢဝ်ၼႃႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ဢၼ်ႁဝ်းလူင်း NCA ၼႆႉ မၼ်းလူဝ်ႇလႆႈ ၶေႃႈပိုၼ်ၽၢဝ်ႇၼႆႉ လူဝ်ႇလႆႈပႃးၵူႈၸုမ်းဢိူဝ်ႈၼႆၶႃႈ။ ၵူၺ်းၼင်ႇႁိုဝ် တၢင်ႇၸုမ်းပေႃးတေဢမ်ႇပႃးလႆႈၼၼ်ႉၵေႃႈ မၼ်းၵေႃႈၶတ်းၸႂ်ယႃႉ ၶတ်းၸႂ်ယႃႉ။ မိူၼ်ၼင်ႇၸုမ်းပွတ်းႁွင်ႇ ဢုပ်ႇၵၼ်လၢႆၵမ်းဢဝ်ဢႃႈ ၵိုတ်းသိုၵ်းလႆႈ ၵိုတ်းသိုၵ်းမူတ်းဢဝ်ၶႃႈၼႆႉ။ မိူၼ်ၼင်ႇၸုမ်း UWSA ၵေႃႈၵိုတ်းသိုၵ်း၊ ၸုမ်းမိူင်းလႃးၵေႃႈၵိုတ်းသိုၵ်း၊ ၸုမ်း SSPP ၵေႃႈၵိုတ်းသိုၵ်း ဢုပ်ႇၵၼ်ဢဝ် ၸုမ်းၶၢင်ၵေႃႈၵိုတ်းသိုၵ်း။ မိူၼ်ၼင်ႇ TNLA ၶဝ်ၵေႃႈ ဢုပ်ႇၵၼ်လၢႆပွၵ်ႈ။ ၵူၺ်းၵႃႈ ၼင်ႇႁိုဝ်ပေႃးတေဢမ်ႇတူၵ်းလူင်းလႆႈၼၼ်ႉၵေႃႈ သမ်ႉယွမ်းႁႃၵၼ် ယွမ်းပၼ်ၵၼ်လႃးလႃး။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶဝ်ၸႅၵ်ႇသေလႆႈတိုၵ်း။ ဢိင်ၼိူဝ်မၢၼ်ႈၶဝ်ၸႂ်ႉလွၵ်းလၢႆးၸိူင်ႉၼႆၼၼ်ႉလႄႈ ႁဝ်းၶႃႈသမ်ႉၶၢမ်ႈပူၼ်ႉလွၵ်းမၼ်းလႆႈသေပွၵ်ႈ။ ႁဝ်းၶႃႈၶၢမ်ႈပူၼ်ႉလွၵ်းမၼ်းလႆႈ။ ဢၼ်ၶၢမ်ႈပူၼ်ႉလွၵ်းမၼ်းလႆႈၼႆႉ ပဵၼ်ဢီႈသင်လႃႇ ပေႃးဝႃႈၸိူင်ႉၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈဢုပ်ႇဢူဝ်းၵၼ်ၼႆႉ ဢဝ်ငိူၼ်ႈၶႆ ၶေႃႈတေႃႇလွင်းမၼ်း ဢၼ်ပဵၼ်လႆႈၼၼ်ႉၼႆႉ မႃးလၢတ်ႈတေႃႇၵၼ်။ ႁဝ်းၶႃႈဢမ်ႇယွမ်းႁႃၵၼ်။ ပေႃးတႄႉတႄႉ ၼိူဝ်လၢႆးလုၵ်ႉၽိုၼ်ႉၼႃႇ ႁဝ်း မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇ လၢႆးလုၵ်ႉၽိုၼ်ႉယၵ်ႉၶႅင်ႇဝႃႈ လၢႆးလုၵ်ႉၽိုၼ်ႉၶျၢင်းဝႃႈ လၢႆးလုၵ်ႉၽိုၼ်ႉၶၢင်ဝႃႈ လၢႆးလုၵ်ႉၽိုၼ်ႉမိူင်းတႆးဝႃႈ လၢႆးလုၵ်ႉၽိုၼ်ႉမွၼ်းဝႃႈ လၢႆးလုၵ်ႉၽိုၼ်ႉယၢင်းၽိူၵ်ႇ လၢႆးလုၵ်ႉၽိုၼ်ႉယၢင်းလႅင်ဝႃႈ ၸိူဝ်းၼႆႉ ႁဝ်းၶႃႈမီးမိူင်း မီးပိုၼ်းႁင်းၽႂ်မၼ်းၼႃႇ။ ႁဝ်းၶႃႈတေလႆႈဢုပ်ႇၵၼ်လႆႈလီလီဢႃႈ။ ၵွပ်ႈပိူဝ်ႈဝႃႈ ႁဝ်းတေလႆႈႁိမ်ၼႃႈတီႈၵၼ်ၼႆၵေႃႈ ႁဝ်းၶႃႈဢမ်ႇလႆႈႁိမ်ဢႃႈ။ ၵွပ်ႈပိူဝ်ႈမိူင်းမီးၽႂ်မၼ်းၼႃႇ မိူင်းၼႆႉ ႁဝ်းၶႃႈဢမ်ႇလူဝ်ႇႁိမ်ၵၼ်ၼႃႇ။ ၵူၺ်းႁဝ်းၶႃႈလူဝ်ႇမႃးဢုပ်ႇၵၼ်ႁႄလႄႈ ၶူမ်ႈၵၼ်ႁႄလႄႈ ၶဝ်ႈပွႆးတိုၵ်း ဢၼ်ၼႆႉၵေႃႈ ဢမ်ႇပဵၼ်မႃး။ တႆးႁူမ်ႈၵၼ်ၼႆႉ ၶဝ်ႈပွႆးတိုၵ်း ဢမ်ႇပဵၼ်လႆႈၼႆၵေႃႈ မႃးၵိုတ်းသိုၵ်း NCA မိူဝ်ႈလဵဝ် ႁဝ်းၶႃႈႁဵတ်းဝႆႉ PPST ၼႆႉ ၼႂ်းႁဝ်းၶႃႈ 10 ၸုမ်း ၼႂ်းႁဝ်းၶႃႈ 10 ၸုမ်းၼႆႉ ႁဵတ်း PPST ၼႆႉ လူင်းလၢႆးမိုဝ်း NCA ႁဝ်းၶႃႈလူဝ်ႇႁူမ်ႈၵၼ်ၼႆႉ ဢုပ်ႇၵၢၼ်မိူင်း ပဵၼ်ၶေႃႈလဵင်ႉသဵင်လဵဝ်ၼႆႉ ဢၼ်ၼၼ်ႉၵေႃႈ ၶတ်းၸႂ်မႃး တေႃႇထိုင်ဝၼ်းမိူဝ်ႈၼႆႉ ၵူၺ်းၵႃႈ ဢမ်ႇပႆႇထိုင် ဢၼ်ႁဝ်းၶႃႈလူင်းလၢႆးမိုဝ်း NCA ၼႆႉ 4 ပီပၢႆယဝ်ႉ ႁဝ်းၶႃႈၵေႃႈ ပႆႇတူၵ်းလူင်း ၽူႈၶဵၼ်လႆႈဢီႈသင်။ ၽူႈၶဵၼ်ၼၼ်ႉၵေႃႈ ႁူႉလွၵ်းဝႃႈ PPST ၼႆႉ ၶဝ်မီးၸုတ်ႇဢွၼ်ႇဢေႃႈ၊ ပိူၼ်ႈႁၼ်ၸုတ်ႇဢွၼ်ႇႁဝ်း ပိူၼ်ႈၵေႃႈယိပ်းဢဝ်ၸုတ်ႇဢွၼ်ႇၼၼ်ႉသေလႄႈ ၵမ်ႁဝ်း။ ဢၼ်ၼႆႉပဵၼ်လွၵ်းဢူၼ်ႈႁဝ်း။ ၵွပ်ႈၼႆလႄႈ ၼင်ႇဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼႆႉ ႁဵတ်းမႃးလၢႆပၢၼ် လၢႆၵမ်းၼႆသေတႃႉၵေႃႈ တႅၵ်ႇၵၼ် ပေႃးတႅၵ်ႇၵေႃႈ လႅၼ်ႈၵႂႃႇၸူးၽူႈၶဵၼ်တိၵ်းတိၵ်း။ ဢၼ်ၼႆႉပဵၼ်လွင်ႈယုပ်ႈယွမ်းၼိူဝ်လၢႆးလုၵ်ႉၽိုၼ်ႉႁဝ်း။ ႁဝ်းၶႃႈဢမ်ႇပူၼ်ႉလွၵ်းမၢၼ်ႈသေပွၵ်ႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်လွင်ႈလွၵ်းလၢႆးၽႅၼ်မၢၼ်ႈ။ ၵမ်းၼႆႉ ၶႃႈၶႂ်ႈတိုၵ်းသူၼ်း ၵူၼ်းမိူင်းႁဝ်းၶႃႈၵေႃႈလီ ယဝ်ႉ ၸုမ်းယိပ်းၵွင်ႈၵၢင်ႇႁဝ်း ၵူႈၸုမ်းၸုမ်းၵေႃႈလီ ၶႃႈၶႂ်ႈတိုၵ်းသူၼ်း ပေႃးႁဝ်းၶႃႈ ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈဢွင်ႇပွႆးယူႇတႄႉ ပေႃးၼႆၸိုင် ၶေႃႈထီႉၼိုင်ႈၼႆႉ ၵူၼ်းမိူင်းၼႆႉ ၵူၼ်းသိုၵ်းၼႆႉ ႁဝ်းၶႃႈလူဝ်ႇလႆႈၸမ်ၸႂ်ၵၼ် ဝႆႉမိူၼ်ၼင်ႇ ၼမ်ႉတင်းပႃ ယူႇႁူမ်ႈၵၼ် ၸႃႉႁူမ်ႈၶီ လီႁူမ်ႈၸၢမ်။ ပေႃးၼမ်ႉယႂ်ႇၵေႃႈ ပႃတူဝ်ယႂ်ႇ၊ ပေႃးၼမ်ႉႁႅင်ႈၵေႃႈ ပႃတၢႆၼၼ်ႉၶႃႈၼႃႇ။ ပေႃးဝႃႈၵူၼ်းမိူင်း သိုၵ်းလုၵ်ႉၽိုၼ်ႉၼႆႉ မၼ်းလုၵ်ႉတီႈၵူၼ်းမိူင်းႁႂ်ႈၵိူတ်ႇၶိုၼ်ႈမႃး။ မိူၼ်ၼင်ႇၵဝ်ၶႃႈၵေႃႈ ပဵၼ်ၵူၼ်းမိူင်းၵူၺ်းၼေႃႈ၊ ၵဝ်ၶႃႈမႃးႁဵတ်းသိုၵ်း။ မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇဝႃႈ လုၵ်ႉၽိုၼ်ႉၼႆႉ ယွၼ်ႉပိူဝ်ႈသင်လႄႈလုၵ်ႉၽိုၼ်ႉၼႆ ၵွပ်ႈၼႆလႄႈၼႃႇ ႁဝ်းလုၵ်ႉၽိုၼ်ႉယဝ်ႉၼႆႉ ၵူၼ်းမိူင်းလႄႈၵူၼ်းသိုၵ်းႁဝ်းၶႃႈၼႆႉ ၵူၼ်းမိူင်းၵေႃႈ ယႃႇပေၵူဝ်ၵူၼ်းသိုၵ်း၊ ၵူၼ်းသိုၵ်းၵေႃႈ ယႃႇပေႁဵတ်းၽုၼ်ၵူၼ်းမိူင်း။ ဢၼ်ၼႆႉ ၼႆႉၶႃႈၶႂ်ႈယွၼ်းတိုၵ်းသူၼ်း ပၢႆးတိုၵ်းၼႆႉ လၢႆးပၢႆးတိုၵ်း ႁဝ်းၶႃႈလူဝ်ႇမိူၼ်ၼမ်ႉ။ ၼမ်ႉၼႆႉ ၼမ်ႉပၢင်ႇလၢႆႇၼႆႉ ၵွပ်ႈဝႃႈမၼ်းယူႇတႅမ်ႇ မၼ်းၸင်ႇလႆႈယႂ်ႇ၊ ၼမ်ႉၵူႈမႄႈမႄႈ မၼ်းၸင်ႇလႆႈၶွၼ်ႈၵၼ်တီႈၼၼ်ႈ။ ပေႃးၸိူင်ႉၼၼ် လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉသမ်ႉ ႁဝ်းၶႃႈလူဝ်ႇမိူၼ်ၼမ်ႉ ဢၼ်ဢွၵ်ႇတီႈသုင် လႆလူင်းတီႈတႅမ်ႇ။ လုၵ်ႉတီႈလဵၵ်ႉလဵၵ်ႉၼႆသေတႃႉၵေႃႈ ပေႃးလႆဢဝ်ၵူႈၶိုၼ်းၵူႈဝၼ်းၼႆၼႃႇ မၼ်းမေႃၶႂၢၵ်ႈၵႄႈမႄႈႁွင်ႈမၼ်းယူႇ။ မၼ်းမေႃၶႂၢၵ်ႈၵႄႈမႄႈႁွင်ႈမၼ်း။ ႁဝ်းပဵၼ်ၸုမ်းဢွၼ်ႇၸုမ်းယိပ်းၼႆ ၵူႈၽၢႆႇၵူႈတၢင်းၼႆ ပေႃးႁဝ်းၶႃႈမႃးၸူးၵၼ် မိူၼ်ၼင်ႇၼမ်ႉၶူင်း ၼမ်ႉဢွၼ်ႇၼမ်ႉဢိတ်း လႆလူင်းၸွမ်းၼမ်ႉၶူင်းၼႆ မၼ်းၸင်ႇလႆႈမႄႈယႂ်ႇ။ ပေႃးၸိူင်ႉၼၼ် ႁဝ်းၶႃႈၵူႈမူႇၵူႈၸုမ်းၼႆႉ ပေႃးႁဝ်းၶႃႈမႃးၶွၼ်ႈၵၼ် ၽွမ်ႉၵၼ် ၸင်ႇလႆႈမီးႁႅင်း။ ႁဝ်းၶႃႈလူဝ်ႇတူၺ်းၼမ်ႉၼၼ်ႉ။ ၼမ်ႉဢၼ်ဝႃႈၼၼ်ႉသမ်ႉ မၼ်းမဵတ်ႉတႃႇၽဵင်ႇပဵင်း ဢမ်ႇၼႃႈလဵၵ်ႉၼႃႈယႂ်ႇ ဢမ်ႇမီးၵူၼ်းမီးၵူၼ်းၽၢၼ်။ ၵွပ်ႈၼႆလႄႈ ဢဝ်ပၢႆး ဢဝ်ၼမ်ႉၼၼ်ႉ ႁႂ်ႈႁဵတ်းပဵၼ်ပၢႆးတိုၵ်းႁဝ်းၶႃႈၵႂႃႇၼႆ ႁဝ်းၶႃႈလီဝူၼ်ႉ။ ပေႃးႁဝ်းၶႃႈႁႂ်ႈပဵၼ်ၼမ်ႉၼွင်ႁေ ၼမ်ႉၶင် ၼမ်ႉၶင်ႁေ ပဵၼ်ၼမ်ႉတူႇၼမ်ႉၼဝ်ႈႁေ မီးပိၺ်ႇၺႃႇ တၢင်းႁူႉတၢင်းႁၼ်ဢဝ်ၵေႃႈယဝ်ႉ ဢမ်ႇလၢတ်ႈသင် ဢမ်ႇႁဵတ်းသင် ႁႂ်ႈယူႇႁေ ၼၼ်ႉၵေႃႈ မိူၼ်ၼမ်ႉၶင်ႁေ ၼၼ်ႉၵေႃႈ ဢမ်ႇမီးတီႈပွင်ႇဢီႈသင် ၵမ်းမႃးထဝ်ႈႁေ တၢႆလၢႆလၢႆၵေႃႈ ႁဝ်းၶႃႈလူဝ်ႇမိူၼ်ၼမ်ႉႁူၺ်ႈၼမ်ႉႁွင်ႈ ဢၼ်လႆၵႂႃႇၸူးၵၼ် ၼမ်ႉႁွင်ႈလူင်ႁေ ၸူးၶွၼ်ႈၵၼ်ၼေႃႈ။ လွင်ႈၽွမ်ႉႁူမ်ႈၼႆႉၵေႃႈ တူဝ်ၼၼ်ႉၶႃႈယဝ်ႉ။ ပေႃးႁဝ်းၶႃႈဢဝ်ၼမ်ႉၼၼ်ႉ ႁႂ်ႈပဵၼ်ပၢႆးဝူၼ်ႉမၼ်းႁဝ်း ဝူၼ်ႉၼႆလႄႈ ၵူႈမူႇၵူႈၸုမ်း မီးဢဵၼ်ႁႅင်းလဵၵ်ႉၵေႃႈယဝ်ႉ ဢဵၼ်ႁႅင်းယႂ်ႇၵေႃႈယဝ်ႉ ႁဝ်းမႃးၶွၼ်ႈၵၼ် ၼိူဝ်လၢႆးလုၵ်ႉၽိုၼ်ႉၼႆႉ ႁဵတ်းလႄႈ ၵႂႃႇၸူးၵၼ်ၼႆႉ ပဵၼ်ဢဵၼ်ႁႅင်းယႂ်ႇ။ ပေႃးဢဵၼ်ႁႅင်းယႂ်ႇ ပေႃးၼႆ ၵႂႃႇလေႃႇၵၼ်လႂ်ၵေႃႈလႆႈ။ ပေႃးဢဵၼ်ႁႅင်းယႂ်ႇ ပေႃးၼႆ မိူၼ်ၼမ်ႉႁူၺ်ႈၼမ်ႉႁွင်ႈဢႃႈ ပိူၼ်ႈၵေႃႈ တဵင်ၵႄႈမၼ်းၼႆႉဝႃႈ ၶႂ်ႈၵႂႃႇလႄႈ မီးပိူၼ်ႈဝႆႉ ပိူၼ်ႈလႆႈၵေႃႈၶတ်းၵႂႃႇဝႆႉ။ ႁဝ်းၶႃႈဢမ်ႇၸၢင်ႈၵႂႃႇၸွမ်းၼင်ႇယိူင်းဢၢၼ်းႁဝ်း။ ၼင်ႇဝႃႈ ပေႃးဝႃႈပၢႆးဝူၼ်ႉမိူၼ်ၼမ်ႉၼႆႉ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်း ငိူင်ႉဝႄႈတီႈၶႅင် ၵႂႃႇတီႈဢူၼ်ႈဢွၼ်ႇ ၵူၺ်းၵႃႈ ဢမ်ႇလိုဝ်ႈ ဢမ်ႇလိုဝ်ႈဢမ်ႇသဝ်း မၼ်းၵႂႃႇတိၵ်းတိၵ်း။ ယႃႇႁႂ်ႈပဵၼ်ၼမ်ႉၼွင်ႁႂ်ႈၶင်၊ ၼမ်ႉၼွင်ၶင်ၼႆႉၵေႃႈ မၼ်းၸႂ်ႉလႆႈၽွၼ်းလီသင်။ ၼႆႉ ၶၢဝ်ၶၢဝ် ၶႂ်ႈတိုၵ်းသူၼ်း။